ဢဝ်ၵႂႃႇလႂ်ဢႃႈ။ ၵႂႃႇႁႆႈဝႃႈ။ ဢေႃႈ ၵႂႃႇႁႆႈၼေႃႈ။ ၼႆႉ ၵူၺ်းၼႆႉ။ ဢေႃႈ ၶဝ်မီးသင်ၵေႃႈ မီးလူး မီးႁိူဝ်း မီးႁိူၼ်း မႃးယူႇၸွမ်းပီႈဢၢႆႈၶဝ်ၵၼ်ဝႃႈၼႆႉ။ ပႆႇလႆႈႁဵတ်းႁိူဝ်း။ ဢေႃႈ ၵူၺ်းႁဵတ်းလႄႈ ၵူၺ်းမီးၽူဝ်ၵေႃႈ မီးယူႇတီႈမိူင်းထႆးပႅတ်ႈဢႃႈ။ ၼႆႉၼႆႉၵေႃႈ မႃးယူႇၵႃႈၼႆႈၵေႃႈ မီးတီႈယူႇတီႈသဝ်းၼႆႉ။ လွၼ်ႉၼႆႉၼေႃႈ။ လူဝ်ႇသွင်ၵေႃႉႁေ တႃႇမႄႈႁေၵေႃႈ ၵႂႃႇသင်ၵေႃႈမီးလူး။ မႅင်းမီးလႄႈ မႅင်းၵႂႃႇသူၼ်ၼႃႇ။ ၵႂႃႇသူၼ်ပိူၼ်ႈဝႃႈ။ ဢေႃႈ ပွႆႇလုၵ်ႈမၼ်းယူႇၸွမ်းပိူၼ်ႈ။ သႂ်ႇဝႃႈ သႂ်ႇဝႃႈ။ ၼႆႉ ႁဵတ်းသင်ဢေႈ။ ႁႃး။ ႁႃး ဢႃႇသျႃႇ ဢႃႇသျႃႇသျႃႇ ဢႃႇသျႃႇသျႃႇ ၼွင်ႉဢႃႈ မေႃၵႂၢမ်းတႆးဢႃႈ မေႃဢိတ်း မေႃဢိတ်း မေႃၼႆႉ မေႃဢႃႈ ဢႃႇယူႇ ယႃႇႁႂ်ႈမိူဝ်း ႁဝ်းပေႃးႁႂ်ႈႁဝ်းမိူဝ်း ၵႆႉငႃႈလူး။ ႁႅင်းၵၼ်ၼႆႉ မေႃၵႂၢမ်းတႆးႁဝ်းထႅင်ႈၼႃႇတႄႉ မေႃတႆးႁဝ်းထႅင်ႈယဝ်ႉ မေႃၼႆႉ မေႃဢိတ်းၼႆႉ ႁႅင်းဢႃႈ ဢဝ်ပဵၼ်တႆးၼႆႉတေႃႈ ဢႃႇလႃႇလႃႇလႃႇ ဢႃႇ ၶႂ်ႈႁႃႉ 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 ပၢၼ်ႁၢင်ႈပၢၼ် ဢႃႇလႃႇ ႁိတ်းၵႅမ်ႈၵႄႇ ၵႅမ်ႈၵႄႇ ဢႃႇလႃႇ ၽူၼ်ၼႆႉမႃးဝႃႈ ႁႃး ၼႃႈ ၼႃႈ တီႈၼႃႈ ဢဝ်မႂ်ႇဢႃႈ ယူႇလၢႆၵေႃႉၼႃႈ မီးလၢႆၵေႃႉၼႃႈ ဢရူဝ်ႇ မိူဝ်ႈၼႆႉ မၼ်းၵေႃႈႁႃႁဵတ်းၵၢၼ်ၼႆႉ မိူဝ်ႈၼႆႉ ၼႆႉ ၵၢင်ၵေႃႈမီးၵႃႈလႂ်ဝႃႈၼႃႇ။ မီးႁႃႈ ဢေႃႈ မီးၵၢၼ်ၼႆႉၼေႃႈ မီးႁႃႈၵေႃႉၼေႃႈ။ မႃးယူႇၼႂ်းႁိုင်ယဝ်ႉၼႃႇ။ တႄႉမီး 2 ပီဝႆႉ။ ဢေႃႈ တႄႉၵႂႃႇလုၵ်ႉတၢင်းလႂ်မႃး။ လုၵ်ႉတၢင်းမိူင်းၼွင်မႃးၶႃႈ။ ဢေႃႈ ပဵၼ်ၶိူဝ်းယင်ဢႃႈ။ ၶိူဝ်းလီသေႃး။ ၶိူဝ်းလီသေႃး ဢေႃႈ လီသေႃး လီသေႃး။ ဢၼ်ၼႆႉလႆႈၶႂ်ႈႁၢႆႉဝႆႉၼႆၵေႃႈၼႆႉ ဢုတ်ႉဢုတ်ႉႁႂ်ႈၼႆႉ ဢၼ်ၼၼ်ႉမၼ်းတေႃႇတေႃႇၼၼ်ႉ ၶႂ်ႈၵႅမ်ႇလႃႇႁႃႉ ၶႂ်ႈၵႅမ်ႇ ဢႃႇ လႃႇလႃႇ မေႃမေႃၵႂၢမ်းတႆးၼႃႇ။ ဢဝ် လႆႈလေႃႇ ဝႃႈ ပီႈၼႃႇမေႃႈ ပီႈၼႃႇမေႃႈ။ မႃးယူႇၼႆႉ 2 ပီယဝ်ႉၼေႃႈ။ ဢေႃႈ မီးလုၵ်ႈႁႃႈၵေႃႉ။ လုၵ်ႈသၢမ်ၵေႃႉ။ သၢမ်ၵေႃႉ။ ဢူဝ်ႈ ၼၼ်ႉမႃးၵေႃႈ ၵေႃႉ လုၵ်ႈမိူင်းၼွင်မူတ်းၼႃႇ မႄႈဢွၵ်ႇ မႄႈဢွၵ်ႇ လုၵ်ႈမိူင်းၼွင်ၼႆဝႃႈ။ မိူင်းၼွင်ၶႃႈ။ မႃးၸွမ်း မႃးႁဵတ်းလုၵ်ႈလီၵေႃႈ မႃးၽဵဝ်ႈမိူင်းၼႆႉၵေႃႈ ဢမ်ႇတေမိူဝ်းၼႃႇ။ ယူႇၼႆႉ လီလူး သူၼ်မီးယၢင်ႇ ႁဵတ်းမီးယၢင်ႇ သူၼ်မီးၼၼ်ႉၼႃႇႁႃႉ။ ၼၼ်ႉၼႃႇ ပေႃးၼၼ်ႉၼႃႇ။ ဢေႃႈ ပႆႇမီးၸိူဝ်ႉဝႃႈ ပႆႇလႆႈသႂ်ႇ။ ၽုၵ်ႇယင်းဢႃႈ။ ဢေႃႈ ၽုၵ်ႇၶဝ်ႈၼႆႉ။ ၽုၵ်ႇၶဝ်ႈၼေႃႈ။ ႁႂ်ႈလႆႈမီးၸိူဝ်ႉဝႃႈ ပႆႇယူႇၼၼ်ႉၼႃႇ။ ဢေႃႈ ၽူၼ်ႉ ၼႆႉ ၼႆႉမုင်းယၢင်ႇၼႆႉ ၼွင်ႉၽူၼ်ႉႁူဝ်တႄႉၵႃႈ။ ႁူဝ် ႁူဝ်ၼေႃႈ။ ဢလူဝ်း ႁိူၼ်းၼႆႉၵေႃႈ လူဝ်ႇလဵၵ်းၽိူၵ်ႇဢဝ်ၼႃႇ ပေႃးၽိုၵ်းယိုဝ်းယိုဝ်းပဵၼ်ၼၼ်တႄႉ။ ဢလူဝ်း တေၸႂ်ႉမွၵ်ႈလၢႆၼၼ်ႉၼႃႇ ၼႆႉ သိုဝ်ႉမႃးလူႇပႃးၼႆႉ လဵၵ်းၽိူၵ်ႇၵေႃႈလူဝ်ႇၼႆႉ ႁိူၼ်းၼႆႉ။ ဢႃႇ ၵမ်းမႃး သိုဝ်ႉလဵၵ်းၽိူၵ်ႇမႃး ယူႇပၢႆႈပႆလႄႈယဝ်ႉၼေႃႈ။ ၸၢင်ႈပၢႆႈၵႃႈလႂ်ၼႆႉ ပၢႆႈလႄႈယဝ်ႉ။ ၸၢင်ႈပၢႆႈၵႂႃႇလႄႈၼေႃႈ။ ၼၼ်ႉၼႆႉ မႃးလဵဝ်ၼႆႉ ပေႃးဢမ်ႇၼႅတ်ႈဢဝ်ပိူၼ်ႈၼႆႉ ႁိမ်ၵၼ်ၼၼ်ႉၼႆႉၼႆႉ ၸၢင်ႈႁဵတ်းၵေႃႈလႆႈ။ ႁဝ်းလႆႈသိုဝ်ႉ ၽၵ်း ဢၢႆႈၼၼ်ႉၼႃႇ ဢၢႆႈယၢင်ႇၵေႃႈ ဢၢႆႈလဵၵ်းၽိူၵ်ႇမႃးလူႇၼၼ်ႉၼၼ်ႉၵေႃႈၼႃႇ။ ဢေႃႈ ပေႃးၼၼ်ၵေႃႈ ယူႇမိူင်းႁဝ်းၼႆႉ ယၢပ်ႇၵႂႃႇလႄႈ ၼၼ်ႉၵေႃႈၼႃႇ။ ႁႃၵိၼ်ၸွမ်းမဵင်းမိူင်းပၼ်ႇၼႆႉၼႃႇ။ ယူႇတၢင်ႇတီႈယၢပ်ႇ ႁိုဝ် လုၵ်ႉမိူင်းၼွင်မႃးမိူင်းၼွင် ႁႃၵိၼ်ယၢပ်ႇၼႃႇ။ ဢႃႈ မိူဝ်ႈႁဝ်းလုၵ်ႉမႃးလႆႈႁႃၵိၼ်ယၢပ်ႇ ၵႂႃႇၸွမ်းပိူၼ်ႈတၢင်းဝၢၼ်ႈၼႆႉ ၼႆဝႃႈ ႁဵင် 500 ၵူၺ်းၼႃႇ။ ၼေႃႈ တၢင်းၼၼ်ႉလႆႈၶႅၼ်းၼႃႇ။ တၢင်းၼၼ်ႉတႄႉ ႁဝ်းဝႃႈ တီႈတႄႉၼႆႉ ၶႂ်ႈၵႂႃႇၸွမ်းပိူၼ်ႈၼႆႉၵေႃႈ ၵႂႃႇၶိုၼ်းဝႃႈ ၵႂႃႇၼၼ်ႉ ထိုင်ၼေႃႈ ၶိုၼ်းၵေႃႈ တေလႆႈၵိၼ်ၼႃႇ။ လႆႈၵိၼ်ၼေႃႈ။ ဢူဝ်ႈ လဵင်ႉလူၵၼ် သီႇႁႃႈၵေႃႉၼေႃႈ။ လႄႈ ၵေႃႉယႂ်ႇၼႃႇ။ မႄႈယိင်းၼႆႉ ၵေႃႉၸၢႆး။ ဢေႃႈ မႄႈယိင်းမိူၼ်ၵေႃႉၸၢႆးၵႃႈဢီး။ မႃးတႃႇၵေႃႈၸဵပ်းၵူႈၵေႃႉသမ်ႉ။ ၼႆႉ မႄႈယိင်းၼႆႉ ၵေႃႉၸၢႆး။ ၼႆႉ မႄႈယိင်းၵေႃႈ ၼႆႉၵေႃႈ မိူၼ်ၵေႃႉၸၢႆးၵႃႈ။ ဢူဝ်ႈ ၼႆႉၵေႃႈ ၸၢႆးၵေႃႈ ႁဝ်းၵေႃႈမိူဝ်းဝဵင်းဢႃႈ။ ဢၢႆႈဝႃႈ ႁဝ်းၵေႃႈမိူဝ်းဝဵင်း။ ႁဝ်းၵေႃႈ ဢဝ်ၶူဝ်းမႃးၸွႆႈထႅမ်သူၼႃႈ ႁႂ်ႈသိုဝ်ႉလဵၵ်းၽိူၵ်ႇမႃးလူႇဝႆႉၼႃႈ။ ဢေႃႈ လႆႈ လႆႈ လႆႈ။ လဵၵ်းၽိူၵ်ႇၵေႃႈလူဝ်ႇၼႃႈ တၵႃႇဝႃႈ။ တူၺ်းၼေႃႈ။ ဢေႃႈ ပဵၼ်လီသူးလီသေႃး။ ၶိူဝ်းလီသေႃး။ တၵႃႇၸိုဝ်ႈမႃးၶိုၼ်းၼႃႈ။ ၸိုဝ်ႈဝႃႈ လိုမ်းထႅမ်ၸိုဝ်ႈ။ ၸိုဝ်ႈႁဝ်းတႄႉ ဢၢႆႈမီႇ။ ဢၢႆႈမီႇ။ တၵႃႇၵိူဝ်းယမ် ပုတ်ႉထယင် ၽီယယင်ဢႃႈ။ ဢေႃႈ တူဝ်ၼႆႉတႄႉ ႁဝ်းၶရိတ်ႉယၢၼ်ႇၼႆႉ။ ၶရိတ်ႉယၢၼ်ႇၼေႃႈ။ ဢေႃႈ ပဵၼ်ၶရိတ်ႉယၢၼ်ႇၼေႃႈ။ ပဵၼ်ၶရိတ်ႉ ပဵၼ်ၶရိတ်ႉ။ ပိူၼ်ႈမႃးၸွႆႈထႅမ်ယၢင်ႇၼႆ ၶရိတ်ႉ။ မႃးၽွမ်ႉမႃးႁႃသင် မႃးၵေႃႈ တႄႉၶဝ်ၶရိတ်ႉယၢင်ႇမိူဝ်ႈ ၵေႃႈပုၵ်ႉဝႆႉၼႃႇ။ ၶဝ်ၸူးၶဝ်ႈဢႃႈ ၶဝ်ႈၵူၺ်းဢႃႈ။ ဢၵူၼ်းဢဝ်ဝႃႈမႃးလၢပ်ႈဢႃႈၵေႃႈ ၶဝ်ၸွႆႈႁႂ်ႈလႆႈဝႃႈ။ ႁဝ်းလႆႈ လႆႈမႃးႁူၺ်းၵေႃႈၼႃႇ ႁဝ်းလႆႈမႃးႁူၺ်းၶဝ်ႈပုတ်ႉထၵေႃႈ လႆႈဝႃႈ ႁႂ်ႈမႃးၸွႆႈထႅမ်ၵႂႃႇႁႅင်းဝႃႈ ၶႂ်ႈထၢမ်မႃးႁႅင်း ၶရိတ်ႉပိူၼ်ႈၸွႆႈလႄႈၵၼ်ၼႃႇ ၼႆၶႃႈ။ ပေႃးၽႃႇမႃးၽၢၼ်ၽႆးၵေႃႈ ပိူၼ်ႈႁဝ်းလႆႈပိူၼ်ႈ ပိူၼ်ႈႁဝ်းယူႇၸွမ်းဝၢၼ်ႈၼႆႉ ပိူၼ်ႈလႆႈ။ တႄႉ ၼႆႉမၼ်းၵႆပိူၼ်ႈၼႃႇယဝ်ႉ တဵၼ်းၼႆႉလူး။ ၵႆလူး။ တဵၼ်းၼႆႉလူးယဝ်ႉ မႄႈဢွၵ်ႇ။ ၼေႃႈ ဢဝ်တႄႉလႃႈ ယင်းသီႇမႃးပေႃးၵေႃႈ။ တဵၼ်းႁႂ်ႈ ဢဝ်တဵၼ်းမႃးလူႇပၼ်ၼႃႇ။ လူဝ်ႇ ၵေႃႉၼၼ်ႉၼႆႉ မၼ်းၸူတ်းႁၢႆႉၼႃႇၼႆႉ။ ဢဝ်လူဝ်ႇ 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 ၶႂ်ႈၼႆႉတႄႉ ဢမ်ႇလႆႈ ဢၼ်ၼႆႉတႄႉ ဢမ်ႇလႆႈ။ ဢဝ်လူဝ်ႇ ၸိုဝ်ႈဝႃႈႁိုဝ်ၼႆႉ။ ဢႁူၺ်ႇ ဢႁူၺ်ႇ ဢႁူၺ်ႇ။ မီးႁႃႈၵေႃႉၼႃႇၼေႃႈ။ ဢေႃႈ မီးႁႃႈၵေႃႉ တင်းမူတ်းၵေႃႈ လွၼ်ႉသၢမ်ၵေႃႉ။ သႃႇထုၼႃႇ ၶႂ်ႈမိူဝ်းၼႃႇ။ ဢေႃႈ တွင်ႈထၢမ်ယၢင်ႇႁိုဝ်ဝႃႈ ႁဝ်းၵႆႉ ၽူၼ်ၼႆႉမႃး ႁဝ်းၵႆႉဢဝ်မႃးၵူႈမႃးတေႃႇ ၼႃႇ။ လႄႈ မီးၼႆႉ မီးၼႃႇ ဢဝ်ပၼ်လႄႈ တၼ်း ၼိူဝ်ၼႆႉႁႃႉ။ ဢလူဝ်း ႁဝ်းဢမ်ႇလႆႈမႃးၸွႆႈထႅမ်သူ ပေႃးလူႇႁဝ်း။ ၼႆႉ တီႈတူၼ်ႈမၼ်း မၼ်းပႆႇတုၵ်ႉပဵၼ်တႄႉပဵၼ် ဝႃႈ။ လူႇၸဝ်ႈၶူးတၢင်းၼွၵ်ႈဢၼ်ၼႆႉမႃး။ ၼႆႉ လူႇၸဝ်ႈၶူးတၢင်းၼွၵ်ႈ။ ၸဝ်ႈၶူး ႁပ်ႉဝႆႉ တၵႃႇလူႇမၢင်သၵ်းၽေႃးဢႃႈ။ ယိၼ်းၸူမ်းၼမ်ၼမ်ၼႃႇ။ သႃႇထု သႃႇထု ၸူမ်းၼႃႇ ဢေႃႈၼႃႇ။ ၶႃႈ ၵႆႉမႃးလႄႇၼႃႇ။ ဢေႃႈၶႃႈ ဢေႃႈၶႃႈ။ မွၵ်ႇ မွၵ်ႇၼၼ်ႉယဝ်ႉ မွၵ်ႇ မၼ်းလဵၵ်ႉလႄႈ ဢၼ်ၵွၼ်ႇၶမ်းပူၼ်ႉ ႁဝ်း။ ႁႂ်ႈသိုဝ်ႉဢဝ်လဵၵ်းၽိူၵ်ႇမႃးၼႃႇ။ လဵၵ်းၽိူၵ်ႇတႄႉ တိုၼ်းလႆႈဝႃႈ လူဝ်ႇတိုၵ်ႉတႅဝ်းၼႃႈလူး။ ပေႃးၽူၼ်မႃးလႄႈ တုၵ်ႉၶ မိူဝ်ႈပီၵၢႆ မၼ်းယူႇႁိုဝ်ဢႃႈ ၶိင်ႇၽူၼ်။ ဢေႃႈ ဝႃႈ လႆႈၼွၼ်းတုၵ်ႉၶ ၼႂ်းၼမ်ႉသမ်ႉ ၼႂ်းထဵင်ၵဝ်ႇႁဝ်းမီးၵႃႈၼႆႉ ၼမ်ႉႁဝ်းယိုင်ဝႆႉ ဢမ်ႇႁႅင်ႈၼႆ။ တႄႉဝၼ်း တႄႉဝၼ်းၼေႃႈ။ ၼၼ်ႉၼေႃႈ။ ၵူၼ်းႁိူၼ်းယဝ်ႉၵေႃႈ တိုၵ်ႉ ဢေႃႈ ယိုင်ဝႆႉၼႆ။ ၵေႃႈၼၼ်ႉပဵၼ်ႁူၺ်ႈလႃႇ။ ပဵၼ်လုၵ်ႈၼႃႇ။ ပဵၼ်လုၵ်ႈ ပဵၼ်ႁူၺ်ႈဢွၼ်ႇဝႆႉၼႃႇ။ ၼႆႉႁႂ်ႈပဵၼ် တီႈၼွၼ်းလုၵ်ႈယိင်းၵေႃႈ ၽႃႈဝႆႉယမ်။ ႁႂ်ႈသိုဝ်ႉလဵၵ်းၽိူၵ်ႇမႃးလူႇသူၼႃႇ။ လႆႈဢႃႈ လႆႈဢႃႈ။ လႆႈၵေႃႈ ႁႂ်ႈမႃးမုင်ႈမၼ်းၼႃႇ။ ႁႂ်ႈမိူဝ်းၼႃႈ မႄႈဢွၵ်ႇၼႃႈ။ သႃႇထု ယူႇလီၵိၼ်ဝၢၼ်ၶႃႈ။ ဢဝ်ၶႃႈ မႃးလွႆးလွႆးၶႃႈ။ ႁဝ်းထၢႆႇႁိူၼ်းသူၵမ်း။ လုၵ်ႈတၵႃႇၵေႃႈ မေႃၵႂၢမ်းတႆးမူတ်းၼေႃႈ။ ၵႄႈၼႃႇ ႁႃႉ ၵႄႈဝႃႈမေႃ ၵႄႈဝႃႈမေႃၵႂၢမ်းတႆးၼႃႇ။ ၼႆႉတႄႉ မေႃယဝ်ႉ ၵေႃႉၼႆႉ ၼွင်ႉမေႃၵႂၢမ်းတႆး ၼွင်ႉမေႃၵႂၢမ်းတႆး။ ၸိုဝ်ႈ ၸိုဝ်ႈ ဢီႇၼွင်ႉၼႆႉ မေႃၵႂၢမ်းတႆး။ ၵႄႈလူး။ ၸိုဝ်ႈဝႃႈႁိုဝ် ၸိုဝ်ႈတႆးဝႃႈႁိုဝ် မီးၼႄႇ။ ဢီႇဢွၼ်ႇ။ ဢီႇဢွၼ်ႇ။ လၢႆၶူပ်ႇဝႃႈ ပီၼႆႉ။ ဢမ်ႇတွင်းၼေႃႈ။ ၵႂၢမ်းတႆးမိူဝ်ႈပီၵႄႈလၢႆၼေႃႈ။ ဢမ်ႇလႆႈႁဵတ်းလီၵၼ်ၼႃႇ။ ယူႇႁိူၼ်းၼႆၼေႃႈ။ ယူႇတႆးဢမ်ႇလဵၵ်ႉၼႆၼေႃႈ။ မိူဝ်းၼႃႈမႄႈဢွၵ်ႇၼႃႈ။ ၼၢႆးပေႃႈ ၼၢႆးသိုဝ်ႉ ပေႃးမီးငိုၼ်းလိူဝ် သိုဝ်ႉပၼ်ၽူင်းၶႃႈၼႃႇ။ ၽူင်း ၽူင်းၼႆႉ ဢမ်ႇလႆႈၼွင်ႉ မၼ်းဢမ်ႇမီးလႅင်းပီႈ မၼ်းဢမ်ႇမီးလႅင်းၸိူင်ႉၼႆ။ ၸၢင်ႈသိုဝ်ႉပၼ်ၽူင်းၼႆႉၼႃႇ ဢမ်ႇမီးလႅင်းၼႃႇ မၼ်းဢမ်ႇမီးလႅင်း။ ႁႂ်ႈသိုဝ်ႉၶမုၼ်းမႃးလဵင်ႉႁူၺ်ၵၼ်ၼႃႇ။ ဢေႃႈ ၶမုၼ်းၼႆႉလဵင်ႉလႆႈ ၽူင်းၼႆႉ ဢမ်ႇၸၢင်ႈသိုဝ်ႉပၼ်။ မၼ်းဢမ်ႇမီးလႅင်း ဢေႃႈ သင်မီးလႅင်းၼႆလႆႈဢႃႈ တႃႇတေသိုဝ်ႉၽႃႈၵၼ်ၼႆ ႁဝ်းသိုဝ်ႉလူႇလႆႈဢႃႈ ၵေႃႈလႆႈဢမ်ႇမီးလႅင်းၼႃႇ ၵေႃႈလႆႈဢမ်ႇမီးလႅင်း ၽူင်းယၢင်ႇႁိုဝ် ဢမ်ႇမီးႁိုဝ်။ ၼႃႇ ပေႃးမီး မီး ႁဝ်းသိုဝ်ႉပၼ်လႆႈ ဢမ်ႇယၢပ်ႇၼႃႇ။ တႃမၼ်းၵႂႃႇပဵၼ်ထၢင်ႇမႃႉၼႆ ၼွင်ႉလႅင်လႅင်ဝႃႈၼႃႇ။ တႃၸဵပ်းဢႃႈ လၢႆဝၼ်းယဝ်ႉလႃႇ။ သၢမ်သီႇဝၼ်း။ မၼ်းလႆႈ သီႇႁႃႈဝၼ်းယဝ်ႉ ၼႆႉၵေႃႈ လႄႈလႄႈ ၼႆႉၵေႃႈ ၸဵပ်းဢႃႈ။ တႃၸဵပ်းယဝ်ႉ။ တႃၸဵပ်းၼၼ်ႉၼႃႇ။ ၵေႃႈသိုဝ်ႉယႃယွတ်ႇတႃမႃးပႃး။ သူၵေႃႈၸဵပ်းၼေႃႈ။ သူမူၵ်ႇၶၢင်ႈၵႄႈလႃႇ။ လႆႈ။ ႁၢႆယဝ်ႉၼႃႇ ပီႈၼၢင်းသူၼႆႉ ပႆႇႁၢႆယဝ်ႉၼႃႇ။ ၸပ်းၵၼ်ၼႃႇ မွၵ်ႇၶိုၵ်ႉၵၼ်။ မၼ်းၸပ်းၵၼ်။ ပီႈၸၢႆးၼႆႉၵေႃႈ ယႂ်ႇၼႃႇ မီး။ ဢူဝ်ႇၶေႇ ဢူဝ်ႇၶေႇ ႁဝ်းမိူဝ်းဢဝ်တေၽူၼ်ၼႆႉမႃးၼႃႇ။ ဢူဝ်ႇၶေႇ သႃႇထုၶႃႈ။ 10 ပီပၢႆဢႃႈ။ လုၵ်ႉတၢင်းလႂ်မႃး။ လုၵ်ႉလႂ်လုၵ်ႉမႃး။ လုၵ်ႉလႂ်။ ဢေႃႈ ဢူဝ်ႈ မႃးယူႇႁိုင်ၼႃႇၼေႃႈ။ တၵႃႇၵိူဝ်းယမ်ယင် ပုတ်ႉထ ၽီဢႃႈ။ ၵိူဝ်းယမ်ယင်။ ၶႃႈ ဝႆႈသင်။ ဝႆႈၽြႃးၼေႃႈ။ ဝႆႈၽြႃးၵေႃႈ ၽြႃးၵေႃႈဝႆႈ။ ၽြႃးၵေႃႈဝႆႈ။ မီးၽြႃးႁႃႉတီႈႁိူၼ်း။ မီးႁႃႉ။ မီးၼေႃႈ။ ၵမ်ႈၼမ်ပဵၼ်ၸၢဝ်းၶိူဝ်းယၢင်ႇၼႆ ဝၼ်းၼႆႉပေႃႈ။ လီသေႃးၼႃႇမႃးၼေႃႈ။ လီသေႃးၽုတ်ႉၼႆ လီသေႃးၽီ ဢၼ်ၵိူဝ်းယမ်ဢႃႈ ၵိူဝ်းယမ်ဢႃႈ။ ထိတ်ႉၼႆႉ ၽီၼႆႉ ပုတ်ႉထၼႆႉ ၶႂ်ႈႁူႉ ၶႂ်ႈႁူႉ ၶႂ်ႈႁူႉ။ ၶႂ်ႈႁူႉႁႃႉ။ ဢိူဝ်ႈ လၢတ်ႈပၼ်သိုဝ်ႈသိုဝ်ႈၼႄႇ ယႃႇပႅတ်ႈယႃႇလႅၼ်။ ဢိူဝ်ႈ ပဵၼ်ယၢင်ႇၵမ်ႈၼမ်။ ၽြႃးၵေႃႈဝႆႈၵေႃႈ။ ဢိူဝ်ႈ ၽြႃးၵေႃႈဝႆႈၵေႃႈၼေႃႈ။ ဢူဝ်ႈ တၵႃႇမႃးယူႇၼႂ်းႁိုင်ၼႃႇလူးၼႃႇ။ မီးလၢႆၵေႃႉ တၵႃႇ မီးလၢႆၵေႃႉ။ မီးႁူၵ်းၵေႃႉ။ မီးႁူၵ်းၵေႃႉ။ တၵႃႇႁဵတ်းၵိၼ်ၵၢၼ်ယၢင်ႇဢႃႈ။ မီးသူၼ်ၶဝ်ႈႁေ မီးသူၼ်ၼႃး သူၼ်ႁႆႈႁေ သူၼ်ၶဝ်ႈ သူၼ်ငႃးႁေ သူၼ်ငႃးႁေ ပီၼႆႉလႆႈၼမ်ႁႃႉ ပီၼႆႉ။ ဢမ်ႇပေႃးလႆႈၼမ် ပီၼႆႉၼႃႇ။ 10 ပၢႆဝႃႈ။ 10 ပၢႆၼေႃႈ။ မိူဝ်ႈၼႆႉ ဢမ်ႇလႆႈၵႂႃႇၼႆ မိူဝ်ႈၼႆႉ။ မိူဝ်ႈၼႆႉ ဢမ်ႇလႆႈၵႂႃႇ။ မိူဝ်ႈၼႆႉ ၶႃႈထၢႆႇသူႇဝႆႉလႄႈ ပုၼ်ႉၼႃႇ။ ပႆဢဝ်ပတူႇ ၵေႃႈၶိုၼ်ႈၵျွင်းလႄႈၼႃႇ ပေႃးပဵၼ်ပုတ်ႉထ ဝၼ်းထမ်းမႃး။ တီႈတူဝ်တႅပ်ႇ။ တူဝ်တႅပ်ႇၼေႃႈ။ ဢေႃႈ မိူဝ်းတူင်ႇတႅပ်ႇ ၸဝ်ႈသြႃႇတူင်ႇတႅပ်ႇ မႃးဢုပ်ႇယၢင်ႇၼေႃႈ။ မႃးဢုပ်ႇၼႃႇ။ ပေႇသႅင်ႇၼေႃႈ။ ၽၢႆႇဢုပ်ႇဝႆႉတီႈၼိုင်ႈဢႃႈ။ မီးႁိုဝ်ယဝ်ႉ။ မီးႁိုဝ်ၶႃႈတႄႉ။ ဢူၺ်း ၵေႃႈထႃႈမီးမၼ်းၼႃႇ။ မီးယဝ်ႉ ၵေႃႈထႃႈတႄႉ။ ဢိူဝ်ႈ မႃး ၵေႃႈႁႃတုၵ်ႉၵထႃႈၼၼ်ႉ။ တုၵ်ႉၵထႃႈၼႆႉ ၵႂႃႇဝႆႉၵေႃႈတုၵ်ႉ ဢဝ်ၼိူဝ်ပိူၼ်ႈၸႂ်ႈၼႃႇ။ ဢိူဝ်ႈ လႆႈဢႃႈ။ လႆႈဢႃႈ ပႆၵႂႃႇလႆႈဢႃႈ။ ၸႂ်ႁူဝ်ၵႂၢမ်းမႃးၵေႃႈလႆႈ။ ၵေႃႈယဝ်ႉ ၵမ်း ပႆတၢင်းၼႆႉ ပေႃးဢမ်ႇၵူဝ်ၽူၼ်လႄႈ။ လီသူႈ လီသူႈ။ ဢူဝ်ႈ သၽႃႇဝၼႆႉ ပဵၼ်ယၢင်ႇၼႆတၵႃႇ ဝၼ်းႁႅင်းဢမ်ႇႁႅင်းၼႆ တႆးၼႃႇ ႁဵတ်းသူၼ်ၼႃႇ။ ၵႂႃႇၶိုၼ်းၼေႃႈ။ ၵႂႃႇလႂ်မႃးၼႃႇ။ ဢဝ်ၼႃႇ သူပႆၶႃႈဝႆႉ။ ဢလူဝ်း ၼႃႇ။ ဢဝ်ယဝ်ႉၵႂႃႇၼေႃႈ။ ၵႂႃႇလႂ်လႃႇ ယူႇပိူၼ်ႈ ၵႂႃႇလႂ်လႃႇ။ ဢေႃႈ ၼၼ်ႉ မီးၼႃႇ။ မၼ်းၶိုၼ်ႈမႃးၵိၼ်ဝႆႉဢေႃႈ။ မၼ်းၸႃႉဝႆႉၼႃႇ။ မႃးႁႃလႄႈ သဝၼ်။ လႆႈၸႃႉၼႆႉ လႃႈလႃႈ။ မီးႁိူၼ်းလၢႆၽွင်ႈၼႃႇ ထၢမ်။ ဝႃႈလႄႈ ဝႃႈလႄႈၶႃႈ ၸႂ်ႈလႄႈ။ ၶျွၵ်ႉဢိင်ႇ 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 ငၢႆႈငၢႆႈၼႃႇ။ ၵေႃႈပီႈသူင်ႇၼႆႉဝႃႈ။ ပီႈသူင်ႇၼႆႉဢိင်ႇ ႁဝ်းတေဢိင်ႇၼေႃႈ ၵူၺ်းၼႃႇ ၵီႈၼႃႇ မီးပီႈ။ ယွတ်ႈထိတ်ႉၵႃႈ။ ဢိူဝ်ႈ ယွတ်ႈထိတ်ႉၵႃႈ။ ဢေႃႈ တီႈဢတေႃႇမီးလႆႈမႃးၼႆႉ။ ဢိူဝ်ႈ မီးလႄႈ။ ၼႂ်းၼႆႉၸွတ်ႇၼႆႉ။ ၵူၼ်းၼႆႉမႃးၼႆႉ ဢိင်ႇၸီႉမႃးလႃႈ။ ဢိင်ႇၸီႉၸိၼ်ႇၼႆႉလႃႈ။ ဢိင်ႇၼႆႉၸီႉၸိၼ်ႇၼႆႉ လူႇလႄႈ လူႇမဵဝ်းလႄႈ တူၺ်းၸိၼ်ႇၼႆႉ လူႇမဵဝ်းၵေႃႈ ဢိင်ႇဝႃႈၶႂ်ႈလႆႈမႃး ဢဝ်လႄႈ ဢိင်ႇၼႆႉၸီႉမၼ်းၼႆႉ။ ၶႂ်ႈလႆႈၸီႉမႃးလႄႈ။ ၸိူဝ်းသႂ်ႇသဵၼ်ႈမၢႆ ၸိုဝ်ႈမၢႆ ၵမ်းႁဝ်းၵႂႃႇႁႃ။ သဵၼ်ႈၵဝ်ႈပီႈၼွင်ႉႁူဝ် မႃးလႄႈ။ လႆႈၸီႉမၼ်းၼႆႉ။ ၼၼ်ႉၼႃႇ ပဵၼ်ဢိင်ႇၼေႃႈ။ ၼၼ်ႉမႄႈယိပ်းလႄႈ ၸႂ်ႈ။ ဢိူဝ်ႈ ယေး။ ဢူၺ်း လုံးဝမရှိတဲ့ဟာနော်။ လၢၼ်ႉၼႆႉ ဢၼ်ၵိၼ် ဢၼ်တဵမ်ထူၼ်ႈ။ အဲ့တော့ လိုက်ပြလို့ရလား။ သွားကြည့်မလား။ ရတယ်။ တော့မလား။ သွားလိုက်မယ်လေ။ တော့မလဲ တခါတော့မလဲ။ ဢေႃႈ ၼၼ်ႉၼေႃႈ ၼၼ်ႉၼႃႇ။ ယောက်ျားရှိ အေး ယေး ဢေႃႈ အပေါက်ပွင့်ကို ခဏလောက်။ မၼ်းပဵၼ်ထၢင်ႇမႅၵ်ႇၵၼ်ၼႃႇ။ ဢေႃႈ မႄႈပၢႆႈဢႃႈ။ မႄႈပၢႆႈၵႂႃႇႁဵတ်းၵၢၼ်။ ဢေႃႈ ပႃးလူဝ်ႇဢႃႈႁေ။ ဢေႃႈ ယွၼ်းႁဵတ်းလႆႈၵေႃႈဢႃႈ။ လူဝ်ႇ မီး မိူဝ်ႈၽွင်းတၢင်းတႄႉ မီးၵေႃႉၼိုင်ႈ မိူဝ်ႈလဵဝ်ၵေႃႉၼိုင်ႈ။ ၵေႃႈ ၸႂ်ႈ မႄႈပဵၼ်ၼၼ်ႉ ၵမ်ႈပဵင်းႁေ။ ယွင်ႈပဵင်း ပဵင်းယွင်ႈၼႃႇ။ ဢေႃႈ ၸဝ်ႈၼၼ်ႇတိယ ထၢမ်။ ဢေႃႈ ၸဝ်ႈၵႂႃႇထၢမ် ဝႃႈလႄႈ ၸဝ်ႈလၢႆးပၼ်ႁႂ်ႈလႆႈ။ ၶုၼ်ၽူႈၼႆႉ တၢင်းၼႆႉ ပႃးတီႈၶုၼ်ၽူႈၵေႃႈ ဢႃႇ တၢင်းၼႆႉ ၸီႉဢႃႇ ၼႃႇ။ ဢေႃႈ ဝႃႈ တၢင်းၼႆႉ ၶုၼ် ဢႃႇ ပေႃး ဢၼ်ၼၼ်ႉ ထၢႆႇ ၼႆႉ ထၢႆႇ ထၢႆႇ ၼႆႉ ဢွၵ်ႇမႃးထႅင်ႈ ပႃႇလီႇၼႆႉ လူဝ်ႇဢႅတ်ႉသျႅၼ်ႇသီႇလႄႈ လူဝ်ႇတၵႃႇလူဝ်ႇဝႃႈ တႃႇတမီးတေပဵၼ်ၼႆယဝ်ႉသေလူး။ ၼႆႉ သုံးယောက်ရှိတာပေါ့။ လက်ရှိတော့ ပႃႇလီႇ လူဝ်ႇလူဝ်ႇလူဝ်ႇ။ ဒီဟို ခြံပဲ လုပ်စားပါတယ်။ အခုက သားသမီး ဘယ်နှစ်ယောက် ရှိ အကုန်လုံး။ အခု လောလောဆယ်တော့ တစ်ယောက်ပဲ ရှိတယ်။ ရှိတာတော့ သုံးယောက် ရှိတာပေါ့။ သုံးယောက်။ ဟုတ်။ အမျိုးသမီးတွေ။ အမျိုးသမီး ပြီးတော့ ဟို စကားမပြောတတ်တဲ့လူပေါ့ နည်းနည်း။ ဦးရေ။ ဦးရေ။ အော်၊ ဟို စကားမပြော။ အော်၊ စကားမပြောတတ်တဲ့ တစ်ယောက်လေ။ ဟိုနား တစ်ယောက်ပါ။ အဲ့ ဒီအိမ်ကပဲ အဲ့ဒါ။ ဒီဟာပဲလား။ အဲ့ ကျောင်းရှင်။ အော် အေး အေး ဒါကောင်းနော် ကွန်မော်ဒါ ကွန်နဲ့ မီးထင်ကောင်း။ เป็นลูกมันเนี่ย ယောက်ဖ။ ယောက်ဖ။ အော် มันเป็น พ่อแม่ทุกคน น้องเมย์ အော် น้องเมย์။ เนี่ย အဲ့မှာထားလိုက်။ ကလေး ဘယ်နှစ်ယောက်လဲ တခါကြီး။ ကလေး သုံးယောက်။ သုံးယောက်။ သုံးယောက် ပြီးတော့ 6 လ 7 လအရွယ် တစ်ယောက်ပါသေးတယ်။ ရတယ်။ သုံးယောက် သုံးယောက်လို့ ထည့်ထားလိုက်။ သုံးယောက်။ သုံးယောက်။ ပႃးၸိုင်ႈ သႂ်ႇသၢမ်ၶေႃႈၼႆႉ။ သုံးယောက်။ သုံးယောက်။ တွင်းထၢမ်ယင်းၼမ်ၵေႃႈ မီးၼႃႇ။ မီးၵႃႈၼႆႉၵေႃႈလႄႈ ႁဝ်းၵႂႃႇတၢင်ႇႁိူၼ်းၼႃႇၼေႃႈ။ ႁဝ်းလူဝ်ႇႁူႉၶေႃႈမုၼ်းဢၼ်ၼႆႉ ဢီးတေႃႇလႄႈ။ ဢေႃႈ ဢေႈ သဵင်ႈတွၼ်းမၼ်းၼေႃႈ။ ဢေႈ ႁဝ်းပီႈၼေႃႈ။ ၼႆႉ ယူႇၼႂ်းႁိုင်ၼႃႇ။ မႃးယူႇၼႂ်းလၢႆပီဢႃႈ။ 10 ပီ ပဵင်းပေႃးတၵႃႇမိူဝ်ႈၵႆႈၼၼ်ႉ ဢၼ်တၵႃႇၼၼ်ႉၼႃႇ ယွမ်းယွမ်းၼၼ်ႉ ပဵင်းဢၼ်လုၵ်ႉလႂ်မႃး လုၵ်ႉၼိူဝ်လွႆမႃး။ မိူင်းသူႈ မိူင်းသူႈ။ ႁူး ပဵၼ်မႃးၵႆလႃႇ။ ဢၼ်မီးတၢင်းႁူဝ်ဝၢၼ်ႈၼၼ်ႉ လုၵ်ႉမိူင်းၼွင်မႃးမိူဝ်ႈၵႆႈ လီသေႃးဢႃႈ။ ဢၼ်ၼူ လီဝၢၼ်ႈၼၼ်ႉ ႁူဝ်ဝၢၼ်ႈၼၼ်ႉ။ ႁႂ်ႈႁဝ်းပႆယူႇၵႆႁိုဝ်ပိူၼ်ႈၼႃႇႁႃႉ။ မိူဝ်ႈဝႃးၼႆႉ ၵႂႃႇၶုတ်းသႅင်ၼႃႇ။ ဢမ်ႇမီး ၶုတ်းသႅင်ဢမ်ႇမီး။ ၶုတ်းသႅင်ၵေႃႈ ဢေႃႈ ယဝ်ႉၵေႃႈ မႃးတၢင်းၼၼ်ႉ။ မီးဢဝ်ၶုတ်းႁႃႉပိူၼ်ႈ။ ၶုတ်း။ ဢေႃႈ မႃးယူႇမိူင်းႁဝ်း 10 ပီယဝ်ႉၼေႃႈ။ တၢင်းၼႆႉ ႁႃၵိၼ်ငၢႆႈဢႃႈ ႁိုဝ်။ ၵေႃႈၼႆလႄႈ ႁဵတ်းၵိၼ်ႁႂ်ႈလႆႈ ၶႄႈဢိၼ်ႇ။ ၶႄႈဢိၼ်ႇၼေႃႈ ၶႄႈယူႇမိူင်းသူႈၼေႃႈ။ မိူင်းသူႈ မႄႈဢွၵ်ႇယူႇဝၢၼ်ႈလႂ် ယူႇ ဝၢၼ်ႈလွႆ။ ဝၢၼ်ႈလွႆ။ ဢေႃႈ မိူဝ်းၶိုၼ်းၼႆႉ ပွၵ်ႈၼႃႇ။ မိူဝ်းယဝ်ႉ။ ပီႈၼွင်ႉမီးယူႇၼႃႇ ပုၼ်ႉ။ မီးယူႇ။ ဢေႃႈ ႁဝ်းမႃးၸႂ်ႉၼႃႇ။ မႃး။ ဢေႃႈ မႄႈဢွၵ်ႇမႃးႁဵတ်းသူၼ်ႁဵတ်းႁႆႈတၢင်းၼႆႉယဝ်ႉၼေႃႈ။ ဢေႃႈ လီယူႇၼေႃႈ။ ၶႅၼ်းၸႂ်ၼႆႉ မႃးယူႇတၢင်းၼႆႉ။ ပေႃးပိူၼ်ႈၸၢင်ႈဢႃႈ ႁဵတ်းၵၢၼ်ၵေႃႈ ငိုၼ်းၵေႃႈလီယူႇၼေႃႈ။ ၶႅၼ်းၼႆႉ တၢင်းမိူင်းပုၼ်ႉၼႃႇ။ ၵႃႈၼႆႉၼႆႉ မႃးၽႅဝ်ၵႃႈၼႆႉၵေႃႈ လူဝ်ႇၵေႃႈ ယႃႇမႃးသေဢႃႈၼႃႇ။ ဢေႃႈ မႄႈဢွၵ်ႇမီးလုၵ်ႈလၢႆၵေႃႉဢႃႈ။ ႁူၵ်းၵေႃႉ။ ဢူဝ်း ၼမ်မႃးၵူၼ်းၼႃႇ။ ၼမ်ၼႃႇ။ ဢေႃႈ ၼမ်ၼႃႇၼေႃႈ။ မိူဝ်ႈလဵဝ် ယူႇၸွမ်းသၢမ်ၵေႃႉ။ ၵၼ် တူၵ်းၶဝ်ႈၼႆႉ။ ၵၼ် ဢူဝ်ႈ ၼႆႉၶိုၼ်ႈၵႂႃႇဢေႈ။ ၼႆႉၵေႃႈလႆႈၵေႃႈ ၼႆႉၵေႃႈလႆႈႁႄႉ လႆႈဢေႃႈ။ ဢၸႃႇ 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 ၼႆႉ တၢင်းတုၵ်ႉၶၼႆႉ ႁဵတ်းဢႃႈ မႄႈထဝ်ႈ။ မႄႈထဝ်ႈ မီးပႃးလူႇလၢတ်ႈၵႂၢမ်းၽီၼေႃႈ။ ႁဵတ်းဢႃႈ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ မေႃၵႂၢမ်းတႆးလူးၼႆႉ မေႃၼႆႉ မေႃဢီးဢီးဢႃႈ။ ယူႇလၢႆၵေႃႉၼႃႇ။ သွင်ၵေႃႉ သွင်ၵေႃႉ လုၵ်ႈလၢၼ်မီးဢႃႈ။ မီး မီးၼႃႈတႃ ၼႃႈသၢမ် ၼႃႈသၢမ်မိူင်းသူႈဢႃႈ။ ၼမ်ႉၸၢင်။ ဢေႃႈ မႃးယူႇၼႆႉႁိုင်ဢႃႈ။ လၢႆပီဢႃႈ။ တေပဵၼ်သၢဝ်ဢႃႈ 10 ပီယဝ်ႉၼႃႇ။ မႃးယူႇၼႆႉလၢႆပီဢႃႈ။ မေႃလႃႈ 15 ပီမီးၼႃႇ။ 20 ပီ 20 ပီဢႃႈ။ 20 ပီဢႃႈ မီးဢႃႈ မီးဢႃႈ။ ဢေႃႈ 15 ပီတႄႉ မီးဢႃႈၼေႃႈ။ ဢေႃႈ ယူႇသွင်ထဝ်ႈဢႄႈ။ သွင်ထဝ်ႈၸႃႉ မိူဝ်ႈလဵဝ်တႄႉ မီးၵူၼ်းယဝ်ႉဝႃႈ လႃႇ ဢေႃႈ လဵၵ်ႉလဵၵ်ႉၵူၼ်းၼေႃႈ ၵႂႃႇမီးၼမ်ႉၸႃႉ ၵႂႃႇဝႆႉတီႈ တွၼ်ႈမႄႈထဝ်ႈဢႃႈ။ ၼႃႈ 900။ တႄႉလဵဝ် ယူႇလၢႆၵေႃႉၼႆႉမႄႈ။ မီးမႄႈထဝ်ႈၵေႃႉလဵဝ်ၼေႃႈ။ ဢေႃႈ ၽႂ်ႁဵတ်းလဵင်ႉဢႃႈ။ ဢေႃႈ ပိူၼ်ႈလဵင်ႉ။ ပဵၼ်ၼင်ႇ ပဵၼ်ၼင်ႇလႄႈ ႁွင်ႉၵၼ်မႃးလႄႇၶိုၼ်းၼႃႇ။ မႄႈထဝ်ႈၸိုဝ်ႈဝႃႈႁိုဝ်။ ဢသမ။ ဢသမ ပိၼ်ႇလႃႇတိၼ်ႇ ၸိုဝ်ႈၼေႃႈ၊ ဢသမ ပိၼ်ႇလႃႇတိၼ်ႇၼႆႉ ၸိုဝ်ႈၼေႃႈ။ သႃႇထု သႃႇထု။ ဢူဝ်ႈ ဢူဝ်း ၵၢမ်ႇလီၼႃႇ မႃးၵႆႈၽူၼ်ၼႆႉ မႃးၵမ်းၼႆႉ မႃးႁႃႉ မႃးၵႆႈၼႆႉ ၽူၼ်လႅပ်ႈမႃးၵႃႈ ၶီႈၸႂ်ပႆဢဝ်ၼႃႇ တေၵႂႃႇတွင်ႈထၢမ်ၸိူင်ႉႁိုဝ်ၼႃႇ ၽူၼ်ၽႃႉပဵၼ်ၸိူင်ႉမႃးႁႃႉ ၽႃႉၶဵဝ်ၸဝ်ႈငဝ်ႈမႃးလႄႈ လႄႈဝႃႈ ဢၼ်ၼၼ်ႉတႄႉပဵၼ် ၵဝ်လၵ်းၶႃႈၼေႃႈ ဢၢပ်ႇၼမ်ႉၵၼ်ၼႃႇ လွတ်ႈယိင်းဢလၢႆပဵၼ်လေႃႇ ဢဝ် ၵမ်းပိူၼ်ႈဝႃႈႁဝ်းသွၼ်လႆႈဢၢပ်ႇၼမ်ႉ လႆႈဝႃႈမႅၼ်ႈၼႃႇ တေဢဝ် ဢူဝ်း လုၵ်ႈၼမ်ၵႄႈလႃႇ။ ဢူဝ်း ၼိုင်ႈ သွင် ဢူဝ်း မီးႁႃႈၵေႃႉ သၢမ်ၵေႃႉၼႃႇ။ ဢေႃႈ ၼႆႉမႅၼ်ႈယင်းဢႃႈ။ တႃႇလႃႇ တူႇၵႃႈတူႇမႃႉ တူႇၵႃႈတူႇလႄး လၢၼ် ၼႆႉလႅမ်ႈႁႆႈႁႅင်းဢီႈ။ ဢေႃႈ ႁႆႈႁႅင်းဢႃႈ ႁႆႈႁႅင်းဢႃႈ ယႃႇပေႁႆႈ ယႃႇႁႆႈ ယႃႇႁႆႈ။ ၼႆႉလုၵ်ႈမႄႈဢွၼ်ႇၼႃႇ။ ဢေႃႈ တႃႇ တႃႇ။ ဢေႃႈ တႃႇလႃႇ။ တႃႇ ဢေႃႈ တႃႇ ဢေႃႈ။ သဝ်းဢူးလႄႈ သဝ်းဢူးတႄႉ သဝ်းဢီႈၼႆႉ ယုၵ်ႉၸႃႉလူး။ ဢေႃႈ တူၵ်းႁိူၼ်း ဢေႃႈ တူၵ်းႁိူၼ်းပုၼ်ႉၵႃႈ။ လၢင်းမၼ်းၸဝ်ႈၼႆႉ မႃးတၢင်းၼႃႈလႄႈ ဢူးလႃႈ ပႆၵေႃႈဢမ်ႇလႆႈ လႆႈဢိတ်း လႆႈၶႆႈၵွၼ်ႇတဝ်ႉၼႆႉ။ လႆႈၵွၼ်ႇတဝ်ႉ တၢင်းၼႆႉလႆႈ ဢိတ်း လႆႈဢိတ်း ဢေႃႈ ၼေႃႈ။ ပဵၼ်မႃးလၢႆဝၼ်းယဝ်ႉလႃႇ။ ဢဝ် မႄႈၼိုင်ႈလိူၼ်ၼႃႇ။ ၼိုင်ႈလိူၼ်ၼေႃႈၶႃႈ။ ဢူဝ်ႈ ၼေႃႈ ယႃၶတ်းယႃၶိုၼ်ႈၼႆႉၵေႃႈ လူတ်ႇယႃတႃၼေႃႈ။ ၵႆႉႁႃမႃးၵႃႈၼၼ်ႉ မိုဝ်းၵေႃႈပဵၼ်ပႃးၼႃႇ။ ၼေႃႈ မိုဝ်း ပႃး ၼႃႇ။ ဢေႃႈ မိုဝ်းၵေႃႈပႃး ၸိူဝ်းမိုဝ်း မိုဝ်း မိုဝ်း လႄႈၼႆႉ။ ဢေႃႈ လႄႈၵေႃႈ ႁူဝ် လီမႃး ဢႄႇ ဝႃႈၼႆႉ။ ဢေႃႈ သုမ်းမႃးၼႆႉ လႄႈၵူႈၶႂ်ႈ ႁူဝ်သီမီးလီၼႆႉ။ မူၺ်ႉယႃၵေႃႈၼႆႉ ႁဝ်းမႃးတူၺ်းဢႃႈ ၸႃႉမႃးဢဝ် တူၺ်းၼေႃႈ။ မီးဢႃႈ မေႃယႃဝၼ်းၼႃႇၸဝ်ႈ။ မီးဢၼ်ၼၼ်ႉ သၶၢၼ်းမီး ၸမ်ၸမ်ၸွင်ႇၶႃႈ။ ဢေႃႈ ၵေႃႈၼႃႇ ပေႃးၵေႃႈမႄႈၶဝ် ပေႃးသူတူၺ်းႁႅင်းၼႃႇ ၶဝ်တူၺ်းတႄႉ ဢမ်ႇၸႂ်ႈၵေႃႈ ပေႃးၶဝ်ဢမ်ႇၵႂႃႇၼႆ ၶဝ်ဢမ်ႇႁူႉၼႃႇ။ ဢေႃႈ မၼ်းတေပျႃးလူး မၼ်းတီႈဝႃႈၼေႃႈ။ ဝႃႈ ႁူႉပၼ်မႃး ပၼ်မႃး တီႈလႂ် တီႈလႂ်ဝႃႈ ၵႆႉၶႄပျေႃႇသေ တၶႃႈလႃႈ တွင်းထူးတီႈလႂ် တွင်းထူးလႄႈ တီႈလႂ် ၼေႃႈ ႁူဝ် သေယုင်ႈမႆႈပျၢင်ႇၸႃႉၸီႉလူး တီႈၼႃႈၸဝ်ႈႁဝ်း ဢႃႇယုဢႄႇလႆႈတႄႉ တႃႇမႃးပျၢင်ႇယႂ်ႇတႄႉလႄႈ ၼႆႉ ၸဝ်ႈႁဝ်း ၸေႃႇပႅတ်ႈလူၺ်ႈလႄႈ ၼၼ်ႉၵေႃႈ ႁဝ်းၵဝ်လႆႈၵမ်ႈမွၼ်းၼၼ်ႉၵေႃႈ ဢေႃႈ ၵႂႃႇ ၵမ်ႈၵႂႃႇ မႃးပျၢင်ႇၼႃႇ။